မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 22 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၵူႈၵႂႃႇတူၺ်း UEFA Champions League လွပ်ႈ 16 ၸုမ်းပွႆးၸႅၼ်ႇထီႉၼိုင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶေႉၶဵင်ႇၵၼ်ယူႇသွင်ၵူႈၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ်တီႈၵူႈထီႉၼိုင်ႈ ၵူႈပိၵ်ႉမႅတ်ႉၼႆၶႃႈၼေႃႈ။ လီႇဝႃႇပူးၺႃးၵၼ်တင်း ရီးယႄးမႅတ်ႉတရိတ်ႉၼႆၶႃႈၼေႃႈ။ ၵေႃႈပဵၼ် ရီးယႄးမႅတ်ႉတရိတ်ႉ ဢဝ်ပေႉလီႇဝႃႇပူးၵႂႃႇ 2-5 ၼႆၶႃႈဢေႃႈ။ လူၺ်ႈ ရီးယႄးမႅတ်ႉတရိတ်ႉၼၼ်ႉ လႆႈႁႃႈၵူဝ်းတီႈ ဝီႇၼီႇၸု ၸူႇၼီႇယႃႇ သၢင်ႈၵႂႃႇသွင်လုၵ်ႈ လႄႈ ၵႃႇရိမ်ႇ ပႅၼ်ႇသီႇမႃႇ သၢင်ႈၵႂႃႇသွင်လုၵ်ႈ၊ မီႇလီႇတၢဝ်ႇ ၶိုၼ်းသၢင်ႈၵႂႃႇထႅင်ႈၼိုင်ႈလုၵ်ႈ။ ၽၢႆႇလီႇဝႃႇပူးၼၼ်ႉၵေႃႈ လႆႈသွင်ၵူဝ်းတီႈ တႃႇဝိတ်ႉ ၼူႇၼဵတ်ႉ လႄႈတင်း မူဝ်ႇမႅတ်ႉ သႃႇလႃႇ ၼႆၶႃႈၼေႃႈ သၢင်ႈၵႂႃႇၵေႃႈၼိုင်ႈလုၵ်ႈၼႆၶႃႈဢေႃႈ။ လႄႈဝႃႈ ၵူဝ်းၼၼ်ႉ ၶၢတ်ႇၵႂႃႇထိုင်ပဵၼ်သၢမ်လုၵ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ ၾရႅင်ႉၾိူတ်ႉ လႄႈတင်း ၼႃႇပူဝ်ႇလီႇ ၵေႃႈပဵၼ် ၼႃႇပူဝ်ႇလီႇ ဢဝ်ပေႉ ၾရႅင်ႉၾိူတ်ႉ ၵႂႃႇ 2-0 ၼႆၶႃႈၼေႃႈ။ လူၺ်ႈပွႆးၼႆႉၵေႃႈ ၼႃႇပူဝ်ႇလီႇ လႆႈသွင်ၵူဝ်းတီႈ ဝိၵ်ႉတေႃႇ ဢူဝ်ႇသိမ်ႇႁဵမ် ၼႆၶႃႈၼေႃႈ။ ယဝ်ႉၵေႃႈ တင်း တႆႇလူဝ်ႇရႅၼ်ႇသူဝ်ႇ ၼႆၶႃႈၼေႃႈ သၢင်ႈၵႂႃႇၵေႃႈၼိုင်ႈလုၵ်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် မူဝ်ႇမႅတ်ႉ သႃႇလႃႇ ၶွင်လီႇဝႃႇပူးၼႆၶႃႈၼေႃႈ သၢင်ႈၵႂႃႇယဝ်ႉ ပႅတ်ႇလုၵ်ႈၼႆၶႃႈဢေႃႈ။ လွပ်ႈ 16 ၸုမ်းပွႆးၸႅၼ်ႇထီႉၼိုင်ႈ ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တေမီးထႅင်ႈသွင်ၵူႈၼႆၶႃႈၼေႃႈ။ ၵေႃႈပဵၼ် ဢိၼ်ႇတႃႇမီႇလၢၼ်ႇ ၼႂ်းလိၵ်ႈဢီႇတႃႇလီႇ သီႇရီႇဢေႇ ၵေႃႈတေၺႃးၵၼ်တင်း ပေႃႇတူဝ်ႇ ၼႂ်းလိၵ်ႈမိူင်းပူဝ်ႇတူဝ်ႇၵီႇၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ဢႃႇပီႇ လၢႆႉသိၵ်ႉ လိၵ်ႈၼႂ်းၵျႃႇမၼ်ႇ ပုၼ်ႇတႅတ်ႉသလီၵႃႇၼႆၶႃႈၼေႃႈ။ ၵေႃႈတေၺႃးၵၼ်တင်း မႅၼ်းၶျႅတ်ႉသတႃႇ သီးတီး ၼႂ်းဢိင်းၵလႅၼ်ႇ ပရီးမီးယႃးလိၵ်ႈၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်တင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။